မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ ပဵၼ်ဝၼ်းလူႉၶွႆႈသဵင်ႈသုတ်းမုၼ် ၸၢႆးသႅင်ၸိုၼ်ႈ ႁိုဝ် သႃႇၶႃႇႁႃႉ ၽူႈၵေႃႇတင်ႈၸုမ်းၶၢဝ်ႇၽူႈတွႆႇႁွၵ်ႈ ပဵၼ်ပႃးၽူႈႁွင်ႉၽဵင်းၵႂၢမ်းၸိူဝ်ႉၸၢတ်ႈ တဵမ် 5 ပီၼႆလႄႈ ၵူၼ်းၼုမ်ႇၼမ်ႉၶမ်း ဢီႇၵေႃႇလီႇလၢႆးလႄႈ ၾိင်ႈငႄႈတႆးဝဵင်းၼမ်ႉၶမ်း ႁူမ်ႈၵၼ်ၸတ်းႁဵတ်းပၢင်ဢုပ်ႇၶႆႈပိုၼ်းၵႅပ်ႈ ၸၢႆးသႅင်ၸိုၼ်ႈ ႁိုဝ် သႃႇၶႃႇႁႃႉ။ မိူင်းသႅင်ပီပၢႆ ၽူႈသွၼ်ပဵၼ်တႆးသီႇၵေႃႉ သွၼ်ပၼ်ၵႂၢမ်းပၢၵ်ႇႁူဝ်ၽိူၵ်ႇ သွင်သၢမ်ၽဵင်း သွင်သၢမ်ပုတ်ႉ ၵေႃႉဢိူၺ်။ ပၢင်ဢုပ်ႇၶႆႈလွင်ႈပိုၼ်းၵႅပ်ႈ သႃႇၶႃႇႁႃႉ ၸတ်းႁဵတ်းတီႈႁူင်းႁေႃၵေႃႇလီႇလၢႆးလႄႈ ၾိင်ႈငႄႈတႆးဝဵင်းၼမ်ႉၶမ်း မီးၽူႈယႂ်ႇၵူၼ်းလူင်လႄႈ ၵူၼ်းၼုမ်ႇဢီႇၵူၼ်းၼႂ်းပိုၼ်ႉတီႈ ၶဝ်ႈႁူမ်ႈ 50 ပၢႆ ၸၢႆးလၢဝ်ၶိူဝ်းပၢၼ်းသီ ပိုတ်ႇပၢင်သေ လၢတ်ႈၼႄပိုၼ်းၵႅပ်ႈ သႃႇၶႃႇႁႃႉ ၸုမ်းတွႆႇတိုင်ႈၼမ်ႉမၢဝ်းၶမ်း ႁွင်ႉၽဵင်းၵႂၢမ်း ဢၼ်သႃႇၶႃႇႁႃႉ ယၢမ်ႈႁွင်ႉဝႆႉ ဢၼ်မီးၸိုဝ်ႈၵႂၢမ်းဝႃႈ လုၺ်းလႄႈ တႆးတိုၵ်ႉတွင်းယူႇ မူၼ်ႈၸႂ်ပၼ်။ ၸၢႆးသၢမ်မူၼ်ႇ ႁူဝ်ပဝ်ႈၵေႃႇလီႇလၢႆး လၢတ်ႈဝႃႈ ယိူင်းဢၢၼ်းဢၼ်လႆႈၸတ်းႁဵတ်းတႄႉ ၼင်ႇႁိုဝ်ၵူၼ်းၼုမ်ႇပေႃးတေႁၼ်ၽူႈဢွၼ်ႁူဝ်လီ ဢၼ်ပဵၼ်တူဝ်ယၢင်ႇလီသေ မေႃယိူင်ႈပႆသဵၼ်ႈတၢင်းၸွမ်း ဢၼ်မၼ်းၸဝ်ႈလႆႈႁဵတ်းလႆႈသၢင်ႈမႃးၼၼ်ႉ လိူဝ်ၼၼ်ႉ ႁႂ်ႈၵူၼ်းၼုမ်ႇၶဝ် မေႃတမ်းယိူင်းဢၢၼ်းသေ ၶတ်းၸႂ်ၵႂႃႇ။ လိူဝ်ၼၼ်ႉ ပွတ်းၼႆႉသမ်ႉ ႁူမ်ႈၵၼ်ႁဵၼ်းတၢၼ်းပၼ် ၸဝ်ႈပၢႆးမွၼ်း ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈ သႃႇၶႃႇႁႃႉ ႁိုဝ် ၸၢႆးသႅင်ၸိုၼ်ႈ တီႈဝတ်ႉၵျွင်းဝၢၼ်ႈၼႃး။ ၾၢႆႇၼိုင်ႈၵေႃႈ ဢိင်ၼိူဝ်ၸၢႆးသႅင်ၸိုၼ်ႈ သႃႇၶႃႇႁႃႉ ဢၼ်ပဵၼ်ၽူႈတႅမ်ႈလိၵ်ႈ ၽူႈထတ်းထွင်လိၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ လူႉသဵင်ႈသုတ်းမုၼ်ၵႂႃႇ ၶွပ်ႈၶူပ်ႇ 5 ပီသေ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈၶုၵ်းထူပ်း ယွင်ႈၵုၼ်းယေႃးမုၼ်မၼ်းၸဝ်ႈ လူၺ်ႈလႆႈႁဵၼ်းတၢၼ်းႁဵတ်းတၢင်းလီ လူႇတၢၼ်းၶဝ်ႈသွမ်းဝၼ်း တီႈဝတ်ႉၵူႇတဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ၸိုင်ႈထႆး ၽႄၵုသူဝ်ႇ ယၢတ်ႇၼမ်ႉၶွမ်ႈတဝ်ႈပၼ်ၼင်ႇၵဝ်ႇ။ ၸၢႆးသႅင်ၸိုၼ်ႈ ႁိုဝ် သႃႇၶႃႇႁႃႉၼႆႉ ၵိူတ်ႇမိူဝ်ႈပီ 1952 တီႈဝၢၼ်ႈမၢင်းသႅင် ဢိူင်ႇမၢင်းသႅင် ဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ။ ၶဝ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈ ၸဵမ်မိူဝ်ႈပၢၼ်ပဵၼ်မၢဝ်ႇ တေႃႇထိုင်ပေႃးလူႉသဵင်ႈသုတ်းမုၼ် မိူဝ်ႈပီ 2011 ယွၼ်ႉတၢင်းပဵၼ်ၶႅၼ်ႇသိူဝ်ႇတပ်း ၽွင်းလႆႈဢႃႇယု 59 ပီ။